ၶၢဝ်ႇ မိူင်းဝႅၼ်ႇၼီႇၸွႆးလႃး ထူပ်းၺႃးၽေးဢိင်သၼ်ႇလူင် ၼႂ်ၼႆႉ ႁဵတ်းႁႂ်ႈႁိူၼ်းတိုၵ်ႉဢုၼ်ႇတိုၵ်ႉဝႃး ၵူၼ်ႇပင်းလူႉၵွႆ တင်းၼမ်တင်းလၢႆလႄႈ မီးၵူၼ်းလူႉတၢႆ 10,000 ပၢႆလႄႈ မၢတ်ႇၸဵပ်း တင်းၼမ်တင်းလၢႆ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 25၊ 6 လိူၼ် ပီ 2026 ယၢမ်းၵၢင်ၼႂ် 5 မူင်း တီႈၼႂ်းမိူင်းဝႅၼ်ႇၼီႇၸွႆးလႃး ထူပ်းၺႃးၽေးဢိင်သၼ်ႇ ဢမ်ႇၼၼ် ၽႅၼ်ႇလိၼ်ဝႆ ႁဵတ်းႁႂ်ႈႁိူၼ်းတိုၵ်ႉဢုၼ်ႇတိုၵ်ႉဝႃး လႆႈလူႉၵူၼ်ႇပင်းၵႂႃႇ တင်းၼမ်တင်းလၢႆ လၢႆလၢႆလင်လႄႈ မီးၵူၼ်းလူႉတၢႆ ယွၼ်ႉၽေးဢိင်သၼ်ႇၼႆႉ ၼမ်ထိုင် 10,000 ၵေႃႉပၢႆလႄႈ မၢတ်ႇၸဵပ်းထႅင်ႈ တင်းၼမ်တင်းလၢႆ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ယူႇတီႈႁွင်ႈၵၢၼ်ၶၢဝ်ႇ USGS ႁွင်ႈၵၢၼ်ၶၢဝ်ႇလူၵ်ႈလုမ်ႈၾႃႉၶဝ် ႁၢႆးငၢၼ်းဝႃႈ ယၢမ်းၵၢင်ၼႂ် ၼႂ်းဝၼ်းထီႉ 25၊ 6 လိူၼ် ပီ 2026 မိူဝ်ႈၼႆႉ လႆႈပဵၼ်ၽေးၽႅၼ်ႇလိၼ်ဝႆ တီႈမိူင်းဝႅၼ်ႇၼီႇၸွႆးလႃး ႁႅင်းဢိင်သၼ်ႇ ၽႅၼ်ႇလိၼ်ဝႆ မီးထိုင် 7.2 မႅၵ်ႉၼီႇၸုတ်ႉ မီးသုၼ်ၵၢင် လိုၵ်ႉလူင်းတၢင်းတႂ်ႈ မီးထိုင် 21 ၵီႇလူဝ်ႇမီႇတႃႇ မီးပွတ်းတွၼ်ႈ ယႃႇလႃႇၵုၺ်ႇ မိူင်းဝႅၼ်ႇၼီႇၸွႆးလႃးၼၼ်ႉၼႆယဝ်ႉ။ ဢၼ်လီတူၵ်းဢူၵ်းတူၵ်းၸႂ်ၼႃႇတႄႉၸိုင် ဝၢႆးသေဢိင်သၼ်ႇ ပွၵ်ႈၵမ်းၼိုင်ႈယဝ်ႉ ပူၼ်ႉၵႂႃႇၶၢဝ်းယၢမ်း 35 သႅၵ်ႉၵၢၼ်ႉၵူၺ်း ႁဵတ်းႁႂ်ႈၽေးဢိင်သၼ်ႇမႃးထႅင်ႈ ပွၵ်ႈၵမ်းသွင် ႁႅင်းလိူဝ်ၵဝ်ႇ တၢင်းႁႅင်းမီးထိုင် 7.5 မႅၵ်ႉၼီႇၸုတ်ႉ ၼပ်ႉတႄႇဢဝ်တီႈမိူင်းယူႇမႃႇၶေႇ ထိုင်တီႈတႃဝၼ်းဢွၵ်ႇပွတ်းတႂ်ႈသေ ႁႅင်းဢိင်သၼ်ႇပွၵ်ႈၼႆႉ ၵႂႃႇၵႆလၢႆလၢႆၵီႇလူဝ်ႇမႅတ်ႉ ဝႃႈၼႆ။ ႁႅင်းဢိင်သၼ်ႇလူင်ပွၵ်ႈၼႆႉ ႁဵတ်းႁႂ်ႈၵူၼ်းမိူင်းၼႂ်းမိူင်းၵုင်ႇမူႇၵူဝ်ႇတႃႇ ၼႂ်းမိူင်းၶူဝ်လမ်ႇပီႇယႃႇ ၸိူဝ်းၼၼ်ႉၵေႃႈ လႆႈပၼ်ၾၢင်ႉၵၼ် ၸိူဝ်းဢၼ်ယူႇၼိူဝ်ပိုၼ်ႉတီႈသုင် ႁႂ်ႈႁႃတီႈလွတ်ႈၽေးၵမ်းလဵဝ် ဝႃႈၼႆ။ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇ USGS သိုပ်ႇႁၢႆးငၢၼ်းထႅင်ႈဝႃႈ ၽေးၽႅၼ်ႇလိၼ်ဝႆ ဢိင်သၼ်ႇလူင်ပွၵ်ႈၼႆႉ ပဵၼ်ၽေးႁႅင်းယႂ်ႇတႄႉတႄႉလႄႈ ၸၢင်ႈလၢမ်းထိုင်လႆႈလၢႆလၢႆၸိုင်ႈမိူင်း ၸၢင်ႈတေမီးၵူၼ်းလူႉတၢႆယွၼ်ႉမၼ်း 10,000 ထိုင် 100,000 ၵေႃႉၵေႃႈ ၸၢင်ႈပဵၼ်လႆႈၼႆယဝ်ႉ။ လိူဝ်သေၼၼ်ႉ ၶဝ်ယင်းသိုပ်ႇပၼ်ၾၢင်ႉထႅင်ႈဝႃႈ ၸၢင်ႈတေမီးၽေးလူမ်းၼႂ်းၼမ်ႉပၢင်ႇလၢႆႇ ထွင်ႈပတ်ႉပဝ်ႇလႄႈ ၽေးႁွၼ်ၼမ်ႉပၢင်ႇလၢႆႇ ထူဝ်းၶဝ်ႈမႃး ၽေးၼမ်ႉၵေႃႈၸၢင်ႈလုၵ်ႉပႃးၵေႃႈ ၸၢင်ႈပဵၼ်လႆႈၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းၼႆႉၵေႃႈ ၶႃႈလႆႈဢၢင်ႈဢိင်မႃးတီႈၶွင်ႇၶၢဝ်ႇ USGS ၶၢဝ်ႇလူၵ်ႈလုမ်ႈၾႃႉ ၶဝ်ႁၢႆးငၢၼ်းသေဢမ်ႇၵႃး ယူႇတီႈၶွင်ႇၶၢဝ်ႇပလၢႆႉထီႇဝီႇ ၶဝ်ၵေႃႈ ဢွၵ်ႇႁၢႆးငၢၼ်းၼႄဝႆႉၼင်ႇၼႆၶႃႈ။ ၼႆႉၵေႃႈ လႆႈဝႃႈလီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ တႄႇၵမ်းလိုၼ်းသုတ်းၵေႃႈ ယွၼ်းသူးပၼ် ၽူႈၸိူဝ်းဢၼ်လူႉသဵင်ႈဢသၢၵ်ႈသၢႆၸႂ်ၵႂႃႇၶႃႈၼေႃႈ။ ႁႂ်ႈလႆႈႁွတ်ႈသူႇထိုင် သုၵတိ တီႈၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်ၼႆႉၵေႃႈ လီၵူဝ်တႄႉတႄႉၶႃႈၼႃႇ။ မၼ်းၵေႃႈ ငၢႆႈငၢႆႈၶႃႈၼေႃႈ။ ၽေးသၽႃႇဝၼႆႉ ပေႃးမၼ်းလႆႈမႃးၵေႃႈ ၵမ်းၼိုင်ႈၵူၺ်းၶႃႈၼေႃႈ။ တႃႇပဵၼ်ၼႂ်းဝၼ်းထီႉ 25၊ 6 လိူၼ် ပီ 2026 ၶၢဝ်းယၢမ်း 5 မူင်းၵၢင်ၼႂ်ၼၼ်ႉၵူၺ်းၶႃႈၼေႃႈ။ ၵူၼ်းၵေႃႈယင်း ၵမ်ႈၽွင်ႈၵေႃႈ ယင်းတိုၵ်ႉလပ်းတိုၵ်ႉၼွၼ်းဢေႃႈၶႃႈၼႃႇ။ ဢၼ်ၼႆႉလႆႈဝႃႈ ဢိင်သၼ်ႇႁႅင်းယႂ်ႇတႄႉၶႃႈၼေႃႈ။ ပွၵ်ႈၵမ်းၼႆႉ မၼ်းၸင်ႇဝႃႈ ဢိင်သၼ်ႇလဵၼ်ႈလဵၼ်ႈၶႃႈၼႃႇ။ ဢၼ်ၼႆႉၵေႃႈ မွင်ႇၸႂ်ၸွမ်းတႄႉၶႃႈၼေႃႈ။ ၽူႈၸိူဝ်းဢၼ်လႆႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇ ႁႂ်ႈမၢတ်ႇၸဵပ်းၼႆႉၵေႃႈ ဢၼ်ႁူဝ်မိုၼ်ႇၶႃႈၼႆႉၼေႃႈ။ ၵူၼ်းၼပ်ႉသႅၼ်ၵေႃႈ လႆႈပၢႆႈႁႃတီႈယူႇတၼ်းသဝ်း ဢၼ်လွတ်ႈၽေးဝႆႉၼႆၶႃႈၼေႃႈ။ တူဝ်ၼႆႉၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၽေးၽႅၼ်ႇလိၼ်ဝႆၼႆႉၼႆႉ တေမီးထႅင်ႈၸိူင်ႉႁိုဝ်ၼႆၵေႃႈ ၸင်ႇလႆႈမႃးႁၢႆးငၢၼ်းၼႄ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ်ၵေႃႈ ၵူႈၵူၼ်းယူႇၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယွၼ်းသူးပၼ် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵႂႃႇႁင်းၽႂ်မၼ်းလႄႈ ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢၼ်ယၢင်ႇၵၢင် ၵၢၼ်ႁင်းၽႂ်မၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။